ၵူႈၶုၼ်ၵူႈၼၢင်း မိူဝ်ႈၼႆႉ ပၼ်ပဵၼ်သထေး သထေး ၵူႈၵေႃႉၵူႈၵူၼ်း။ တြႃးၽြႃးတေႃႇပဵၼ်ၸဝ်ႈ ႁေႃးသင်ႇသွၼ်ဝႆႉ တင်းသဵင်ႈ ႁိူဝ်းၶမ်း 37 လမ်းၵေႃႈ ပၼ်မိူဝ်ႈၼႆႉယဝ်ႉ။ ပဵၼ်ပေႃးထိပၵ်ႉၵိယတြႃး 37 ပႃး ဝႃႈႁူဝ်ၶေႃႈမၼ်းၵေႃႈ သတိပထၢၼ်ႇသီႇပႃး သမပထၢၼ်ႇသီႇပႃး ဢိတ်ႉထိပၢတ်ႈသီႇပႃး ဢိၼ်ႇတရေႇႁႃႈပႃး ပူဝ်ႇႁႃႈပႃး ပေႃးသင်ႇၵၸဵတ်းပႃး မၵ်ႉၵင်ႇပႅတ်ႇပႃး ပဵၼ်ပေႃးထိပၵ်ႉၵိယတြႃး သဵင်ႈ 37 ပႃး။ ဢုၵ်ႉၸႃႇသုတ်ႇတုၵွင်းၸဵတ်းပႃးၵေႃႈ ပဵၼ် သတ်ႉထႃးထၼင်ႇ သီလထၼင်ႇ ၸႃႇၵထၼင်ႇ ႁိရိထၼင်ႇ ဢေႃးတပ်ႉပထၼင်ႇ သုတထၼင်ႇ ပိၺ်ႇၺႃႇထၼင်ႇ ဢၼ်ၼႆႉ သမ်ႉဢုမ်ၶမ်းၼမ်ႉၵတ်းယဵၼ်သီႇမေႃႈ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇၵေႃႈ ပၼ်မိူဝ်ႈၼႆႉယဝ်ႉ။ ၸွင်ႇၶမ်းသီႇလူင်ၵေႃႈ ပၼ်မိူဝ်ႈၼႆႉယဝ်ႉ။ ပဵၼ်ပွႆးပၢင်ဢွင်ႇပွႆး ၵျွင်းတႆးပုတ်ႉထဝိႁၢၼ်ႁဝ်း 10 ပီ မိူင်းသိင်ႇၵႃႇပူဝ်ႇႁဝ်း ပၼ်သူပဵၼ်သထေး သထေး ၵူႈၵေႃႉၵူႈၵူၼ်း။ ၸွင်ႇၶမ်းသီႇလူင် ပုတ်ႉထႃႇၼုသတိ မဵတ်ႉတႃႇ ဢသုၽမရၼႃႇၼုသတိၵေႃႈ ပၼ်မိူဝ်ႈၼႆႉယဝ်ႉ။ ၸိူင်ႉၼၼ် ႁႂ်ႈလႆႈၵဵပ်းထွမ်ႇဝႆႉ ၼႂ်းဢူၵ်းၼႂ်းၸႂ် ပႃႇရမီႇ 10 ပႃးၵေႃႈမီးယဝ်ႉ။ တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိၺ်ႇၺႃႇပႃႇရမီႇ ဝီႇရိယ ၶၼ်ႇတီႇ သၸ်ႉၸ ဢထိတ်ႉထႃႇၼ မဵတ်ႉတႃႇပႃႇရမီႇၵေႃႈမီးယဝ်ႉ။ ၸိူင်ႉၼၼ် ယႃႇပေလူင် ယႃႇပေလိုမ်း ထမ်ႇမတြႃး သိမ်းသွင်ႇဝႆႉ ၼႂ်းဢူၵ်းၼႂ်းၸႂ် လိုၵ်ႉလိုၵ်ႉ ဢွၼ်ၵၼ်ၵျၢင်ႉၵမ်ၸွမ်း ႁႂ်ႈလႆႈၸဵဝ်းဢွၵ်ႇမူၼ်ႉပူၼ်ႉလွတ်ႈ ဝူတ်ႉတုၵ်ႉၶ သမ်ႇသရႃႇ ၸႃႇတိ ၸရႃႇ ပျႃႇထိ မရၼ တုၵ်ႉၶ ၶၢၼ်ၸႂ် သင်လႄႈတင်းသဵင်ႈ ႁွတ်ႈထိုင်ဝဵင်းတဵင်ႈၶေႇမႃႇ ၼိပ်ႉပႃႇၼ သိူဝ်းသႃႇ လီလူင်ႁုင်ႁၢင်ႈ ၵူႈၶုၼ်ၵူႈၼၢင်း ၵူႈၸဝ်ႈၵူႈပႃး သေၵမ်းလူၺ်ႈတႃႉၼေႃႈၼၼ်ႉ။ ၵႃႈၸူဝ်ႈပႃႇရမီႇ ပႆႇပႄႉၸုင်ထူၼ်ႈ တိုၵ်ႉၸုင်သၢၼ်ယူႇ ၼႂ်းလေႃးၵသၢမ်ပၢင်လူင်ၼႆႉၵေႃႈ ၵိူတ်ႇမႃးပဵၼ်ၵူၼ်း ႁႂ်ႈပဵၼ်ၵူၼ်းလီ၊ ၵိူတ်ႇမႃးပဵၼ်ၽီ လႆႈပဵၼ်ၽီထွတ်ႈၽီမျၢတ်ႈ ႁႂ်ႈဢွင်ႇမႅင်ႇထၢင်ႇသႃး ဢထိတ်ႉထၢၼ်ႇဢဝ် ႁႂ်ႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းၶိင်းငႃးပႃး ပေႉဝႃႉပေႉၸုင် ၵူႈၸိူဝ်ႉၵူႈမဵဝ်း ၵူႈသမ်ႇၵူႈပိူင် ဢဝ်ၸဵမ်လေႃးၵီႇဢုၵ်ႉၸႃႇ လေႃးၵုတ်ႉတရႃႇဢုၵ်ႉၸႃႇ တဵမ်ထူၼ်ႈ မူၼ်ႈၸႂ်ၽႂ်ၽႂ်မၼ်းမၼ်း ဢွၼ်ၵၼ်လၼ်ႇၵၼ်တၼ်းၸဝ်ႉ တႅပ်းတတ်းႁတ်းႁၢၼ် ႁဵတ်းၵၢၼ်လီၵၢၼ်မျၢတ်ႈ ၵျၢင်ႉၵမ်ဢဝ်ၶေႃႈသင်ႇၵၢၼ်သွၼ် ၽြႃးတေႃႇပဵၼ်ၸဝ်ႈ ၼင်ႇဢၼ်တြႃးလီတြႃးမျၢတ်ႈ ၽြႃးပဵၼ်ၸဝ်ႈႁေႃးသင်ႇသွၼ်ဝႆႉ ယႃႇပေလူင် ယႃႇပေလိုမ်း မင်ႇၵလႃႇတြႃး 38 ပႃး ပေႃးထိပၵ်ႉၵိယတြႃး 37 ပႃး ဢုၵ်ႉၸႃႇသုတ်ႇတုၵွင်းၸဵတ်းပႃး ပႃႇရမီႇ 10 ပႃး မီးတႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိၺ်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သၸ်ႉၸႃႇပႃႇရမီႇ ဢထိတ်ႉထႃႇၼပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ 30 ၸူးၵီႈ တင်းမီးပီႈယၢၼ် တၢင်းၽၢၼ် လႄႈ ပႃႇလီႇၵၢင်ႇၵႆႇၵႆႇ မိူဝ်ႈၶႆႈၽတ်းတူဝ် လွတ်ႈသေႃး မၼေႃး သႂ်ၸိုၼ်ႈပၢင်ႇ ၵႃႈၸူဝ်ႈပႃႇရမီႇႁဝ်းၸဝ်ႈၶႃႈ ပႆႇပေႉၸုင်ထူၼ်ႈ ၶႂ်ႈလႆႈမူၼ်ႈၸွမ်း တႃႇၼ သီႇလ ၸႃႇၵ ပိၺ်ႇၺႃႇ ဝီႇရိယ ႁိရိ ဢေႃးတပ်ႉပ ၸင်ႇၸိုၼ်ႈ ၶၢဝ်ၸၢင်ႇငၢႆႈ မႃးၵၼ်ၶူမ်း ပေႃးဝႃႈ ပႃႇရမီႇႁဝ်းၸဝ်ႈၶႃႈ ပေႉဝႃႈၸုင်ထူၼ်ႈယဝ်ႉ လႆႈမူၼ်ႈၸွမ်း ၶုၼ်ႁဵတ်ႇၸဵတ်းတၢၼ်ႇ ၶဝ်ႈဝႃႇၸႃႇၸႃႇၵႃႇ ၶႂ်ႈလႆႈၸပ်းၸွမ်းႁွမ်းပႆ ႁိူဝ်းလူင်ၵုင်ႇမၢင် သၢင်ႈၽေႃးတေႃႇတတ်းလတ်းၼိူဝ် ၸွမ်ႁူဝ်ၼိပ်ႉပၢၼ်ႇ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသႃႇထၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵင်ႈၽီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈၵႅၼ်ႇတေႃႇ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းသေၵမ်းၼေႃႈ။ သႃႇထု သႃႇထု သႃႇထု။ ၵျႃႉယဝ်ႉၶႃႈ ပေႉယဝ်ႉၶႃႈ ၶႅမ်ႉယဝ်ႉၶႃႈ ဢွင်ႇယဝ်ႉၶႃႈ မျၢတ်ႈယဝ်ႉၶႃႈ ၽြႃးမျၢတ်ႈ တႃႇၼမျၢတ်ႈ သင်ႇၶႃႇမျၢတ်ႈ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၽြႃးဢွင်ႇ တြႃးဢွင်ႇ သင်ႇၶႃႇဢွင်ႇ တႃႇၼဢွင်ႇ သီႇလဢွင်ႇ ၽႃႇဝၼႃႇဢွင်ႇ လေႃးၵိယသမ်ႇပတ်ႉတိဢွင်ႇ။ ႁႂ်ႈတႄႉယဝ်ႉ။ ႁဵတ်းလွႆးလွႆးၸၢင်ႈလႆႈ။ ႁဵတ်းလွႆးလွႆးၸၢင်ႈလႆႈ။ ၶႆႈၼၢဝ်လွႆးလွႆးၸၢင်ႈတၢႆ။ ၶႆႈၼၢဝ်လွႆးလွႆးၸၢင်ႈတၢႆ။ ႁဵတ်းလွႆးလွႆးၸၢင်ႈလႆႈ။ ႁဵတ်းလွႆးလွႆးၸၢင်ႈလႆႈ။ ၶႆႈႁႃလွႆးလွႆးၸၢင်ႈယႃႉ။ ၶႆႈႁႃလွႆးလွႆးၸၢင်ႈယႃႉ။ ၵႂႃႇလွႆးလွႆးၸၢင်ႈႁွတ်ႈ။ ၵႂႃႇလွႆးလွႆးၸၢင်ႈႁွတ်ႈ။ ၼိပ်ႉပၢၼ်ႇယွတ်ႈဢမ်ႇပေႃးၵႆ။ ၼိပ်ႉပၢၼ်ႇယွတ်ႈဢမ်ႇပေႃးၵႆ။ ပေႃးၸႂ်ႁဝ်းယုမ်ႇယမ်သတ်ႉထႃႇ။ ပေႃးၸႂ်ႁဝ်းယုမ်ႇယမ်သတ်ႉထႃႇ။ ၼိပ်ႉပၢၼ်ႇဢမ်ႇပေႃးၵႆ။ ၼိပ်ႉပၢၼ်ႇဢမ်ႇပေႃးၵႆ။ ပေႃးၶတ်းၸႂ်ဝီႇရိယ။ ပေႃးၶတ်းၸႂ်ဝီႇရိယ။ ၼိပ်ႉပၢၼ်ႇဢမ်ႇပေႃးၵႆ။ ၼိပ်ႉပၢၼ်ႇဢမ်ႇပေႃးၵႆ။ ပေႃးၸႂ်ႁဝ်းမီးသတိ။ ပေႃးၸႂ်ႁဝ်းမီးသတိ။ ၼိပ်ႉပၢၼ်ႇဢမ်ႇပေႃးၵႆ။ ၼိပ်ႉပၢၼ်ႇဢမ်ႇပေႃးၵႆ။ ပေႃးၸႂ်ၼိမ်သမႃႇထိ။ ပေႃးၸႂ်ၼိမ်သမႃႇထိ။ ၼိပ်ႉပၢၼ်ႇဢမ်ႇပေႃးၵႆ။ ၼိပ်ႉပၢၼ်ႇဢမ်ႇပေႃးၵႆ။ ပေႃးၸႂ်ႁဝ်းမီးပိင်ႇၺႃႇ။ ပေႃးၸႂ်ႁဝ်းမီးပိင်ႇၺႃႇ။ ဢဝ်တႃႇၼပုၵ်းတင်ႈသဝ်။ ဢဝ်တႃႇၼပုၵ်းတင်ႈသဝ်။ ဢဝ်သိၼ်သီႇလသိူဝ်ႇၵၢင်ၽႃ။ ဢဝ်သိၼ်သီႇလသိူဝ်ႇၵၢင်ၽႃ။ ၽႃမုင်းၽႃႇဝၼႃႇ။ ၽႃမုင်းၽႃႇဝၼႃႇ။ ႁဵတ်းသၢင်ႈၵႂႃႇ။ ႁဵတ်းသၢင်ႈၵႂႃႇ။ ၼိပ်ႉပၢၼ်ႇႁိူၼ်းၶမ်း။ ၼိပ်ႉပၢၼ်ႇႁိူၼ်းၶမ်း။ မႆႉႁူၵ်း ၸိုင်ၵေႃႈ သတ်ႉတဝႃႇၼႆႉ မီးၵႃႇယၵမ်ႇမႅတ်ႉတႃႇၼိူဝ်ၵၼ်၊ ဝၸီႇၵမ်ႇမႅတ်ႉတႃႇၼိူဝ်ၵၼ်၊ မၼေႃးၵမ်ႇမႅတ်ႉတႃႇၼိူဝ်ၵၼ်။ မိူဝ်ႈယင်းပဵၼ်ၵူၼ်းၼႆႉ ဢမ်ႇလႆႈလုမ်းလႃးပေႃႈၵေႃႈလုမ်းလႃး မိူဝ်ႈၶဝ်ပႆႇတၢႆ၊ ပႆႇလႆႈလုမ်းလႃး ပႆႇလဵင်ႉမႄႈၵေႃႈလဵင်ႉ မိူဝ်ႈၶဝ်ပႆႇတၢႆၼႆႉ။ ပေႃးၶဝ်တၢႆၵႂႃႇလႆႈၼႅင်ႈၸႂ်ဢိူဝ်ႈ။ ပေႃးထဝ်ႈမႃးၼႆႉၵေႃႈ ဢမ်ႇမီးၽႂ်တူၺ်းႁဝ်းဢႃႈ၊ ဢမ်ႇမီးၽႂ်လဵင်ႉႁဝ်း၊ ဢမ်ႇႁူႉၸၵ်းၵုင်ႇၵျေးၸူး။ ယူႇၵပ်းၼမ်ႉၵေႃႈ ဢမ်ႇႁူႉၸၵ်းၵုင်ႇၵျေးၸူးၼမ်ႉ၊ ယူႇၵပ်းလိၼ်ၵေႃႈ ဢမ်ႇႁူႉၸၵ်းၵုင်ႇၵျေးၸူးလိၼ်၊ ယူႇၵပ်းလူမ်းၵေႃႈ ဢမ်ႇႁူႉၸၵ်းၵုင်ႇၵျေးၸူးလူမ်း၊ ယူႇၵပ်းၾႆးၵေႃႈ ဢမ်ႇႁူႉၸၵ်းၵုင်ႇၵျေးၸူးၾႆး ဢၼ်ၼၼ်ႉၼႃႇ။ မီးၵုင်ႇၵျေးၸူး သတ်ႉတဝႃႇ တူဝ်လဵၵ်ႉတူဝ်ယႂ်ႇၼႆႉ လေႃးၵၵမ်ႇၽႃႇၼႆႉ ၼမ်ႉလိၼ်ႁိၼ်ၽႃ သၽႃႇဝ တူၼ်ႈမႆႉတူၼ်ႈတွၵ်ႇ မွၵ်ႇယႃႈ ၶိူဝ်းၶဝ်ထဝ်ႈဝၼ်း သပ်ႉပၵူႈမဵဝ်း မဵတ်ႉႁိၼ်မဵတ်ႉသၢႆး တူဝ်လႅင်မႅင်းပူၵ်ႇ ပဵၼ်သၽႃႇဝ သွၼ်ႁဝ်းမူတ်းမူတ်းဢိူဝ်ႈ။ သူတူၺ်းလီလီ ယႃႇပေတူၺ်းတိုၼ်ႈတြႃးၼႆႉၼႃႇ။ ၸိူင်ႉၼၼ် သူၵဝ်ႁႃး ၵူႈၵေႃႉၵူႈၵူၼ်း မီးၵုသူဝ်ႇၼႃႇ မီးၼႃးမုၼ်ၼႃႇ မီးပႃႇရမီႇၼႃႇ။ ႁဝ်းဢမ်ႇဢဝ်ၸၢတ်ႈၼႆႉ တေဢဝ်ၸၢတ်ႈလႂ်၊ ဢမ်ႇဢဝ်ဝၼ်းၼႆႉ တေဢဝ်ဝၼ်းလႂ်၊ ဢမ်ႇဢဝ်မိူဝ်ႈ